ဝၼ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 26 လိူၼ်ထီႉ 12 ပီ 2021 ၼႆၶႃႈၼေႃႈ။ ၵေႃႈမႃးတွင်ႈတၵ်ႉဢုပ်ႇဢူဝ်းၵၼ် ဝၼ်းဢိတ်းဝၼ်းဢွတ်းၼႆၶႃႈၼေႃႈ။ ၵေႃႈတေယွၼ်းသႂ်ႇဢႅပ်ႉၾႅၵ်ႉဢိတ်းဢွတ်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈမႃးတွင်ႈတၵ်ႉဢုပ်ႇဢူဝ်းၵၼ်မိူဝ်ႈၼႆႉၶႃႈၼေႃႈ။ ၵေႃႈတေသႂ်ႇသိူဝ်ႈၶူဝ်းသီလိူင်ဝႆႉၼႆၶႃႈၼေႃႈ။ ဢမ်ႇပေႃးၵႆႉသႂ်ႇၶႃႈၼေႃႈ ၶူဝ်း။ ၵေႃႈဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇမီးငၢဝ်းလၢႆလၢႆလွင်ႈလၢႆလၢႆမဵဝ်းၶႃႈၼေႃႈ။ ၵေႃႈမႃးတွင်ႈတၵ်ႉဢုပ်ႇဢူဝ်းၵၼ် ဝၼ်းဢိတ်းဝၼ်းဢွတ်းၶႃႈၼေႃႈ။ ၸွမ်းၼင်ႇတီႈၶၢဝ်ႇဝၼ်းလႂ်ဝၼ်းၼၼ်ႉ ႁူဝ်ၶေႃႈဢၼ်လႂ်ဢၼ်ၼၼ်ႉၼႆၶႃႈၼေႃႈ။ ၵေႃႈလၢႆလွင်ႈလၢႆမဵဝ်းၶႃႈၼေႃႈ။ ဝၼ်းလႂ်ဢၼ်လႂ်ၵေႃႈ တေလၢတ်ႈၵႂႃႇၸိူင်ႉၼၼ်ၵူၺ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈပဵၼ်သဵင်ႁူဝ်ၸႂ်ၵူၼ်းမိူင်းၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈဢမ်ႇၸႂ်ႈၼၵ်ႉၶၢဝ်ႇၼႆၶႃႈၼေႃႈ။ ဢၼ်ႁၼ်ယူႇၵူႈဝၼ်းၵူႈဝၼ်းၶႃႈၼေႃႈ ဢဝ်မႃးတေႃႇတႆႇၶႆႈၼႄၵၼ်ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၵေႃႈၸွမ်းၼင်ႇတီႈႁၼ်မႃးမိူဝ်ႈၼႆႉၶႃႈၼေႃႈ။ ၵေႃႈၶၢဝ်ႇပွတ်းႁွင်ႇၶႃႈၼေႃႈ။ ပီႈၼွင်ႉတႆးပွတ်းႁွင်ႇၶႃႈၼေႃႈ ပဵၼ်ၼမ်ႉႁူၼမ်ႉတႃၶႃႈၼေႃႈ။ ၵေႃႈတေယွၼ်းတူၺ်းဝီႇတီႇဢူဝ်းပႃးၼႆၶႃႈၼေႃႈ။ ၵေႃႈဢၼ်ပဵၼ်ၼမ်ႉႁူၼမ်ႉတႃၶႃႈ မိူင်းတႆးပွတ်းႁွင်ႇႁဝ်းၶႃႈၼေႃႈ။ ၵေႃႈၼႆၶႃႈ ၵူၼ်းမိူင်းပဵၼ်ၼမ်ႉႁူၼမ်ႉတႃၶႃႈ။ ၼွင်ႉၸၢႆးၵေႃႈပဵင်းၼႆႉၵူၺ်းၶႃႈၼေႃႈ။ လုၵ်ႈဢွၼ်ႇၵေႃႈပဵင်းၼႆႉ ဢဝ်ၵႂႃႇႁဵတ်းသိုၵ်း ယဝ်ႉၵေႃႈတေသူင်ႇၵႂႃႇတၢင်းပီႈၼွင်ႉမူၼ်းၶဝ်ၼႆၶႃႈၼေႃႈ။ ၵေႃႈၼႆၶႃႈ ပဵၼ်ႁွင်ႉႁွင်ႉႁႆႈႁႆႈၶႃႈၼေႃႈ။ ၵေႃႈပဵင်းၼႆႉၵူၺ်းၶႃႈၼေႃႈ။ ၵေႃႈၼႆၶႃႈ ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ မိူင်းတႆးႁဝ်းပွတ်းႁွင်ႇၶႃႈ။ ၵေႃႈၼႆၶႃႈ ဢၼ်ႁဝ်းလႆႈတေႃႇသူႈတင်းသိုၵ်းမၢၼ်ႈၵေႃႈ ႁဝ်းၵေႃႈတိုၵ်ႉလႆႈတုၵ်ႉၶၶၢၼ်ၸႂ်ယူႇၶႃႈၼေႃႈ။ သင်ဝႃႈႁဝ်းသမ်ႉပိုတ်ႇၼႃႈသိုၵ်းတေႃႇသိုၵ်းမၢၼ်ႈထႅင်ႈႁဝ်းၼႆ ၶႅၼ်းတေမိူၼ်ႁိုဝ်ၶႃႈ။ ၵေႃႈႁဝ်းတႆးတေႃႇတႆးၵေႃႈ ပေႃးၽိတ်းၵၼ်ယူႇယဝ်ႉ ယဝ်ႉၵေႃႈ ၶိူဝ်းႁဝ်းၼင်ႇၵၼ် ႁဝ်းမႃးပေႉၵိၼ်ၵၼ်မႃး ၼႆၶႃႈလူး တူၺ်းၶႃႈလူး ပဵၼ်ၼမ်ႉႁူၼမ်ႉတႃၶွင်ပီႈၼၢင်းၶႃႈၼေႃႈ တီႈၵွၼ်ႇတီႈယူႇမိူင်းထႆးၼႆႉၶႃႈၼေႃႈ။ ၵေႃႈၼွင်ႉၸၢႆးၵေႃႈ ပဵင်းၼႆႉၵူၺ်းၶႃႈၼေႃႈ ပဵင်းၼႆႉၵူၺ်းၶႃႈ ဢဝ်ၵႂႃႇႁဵတ်းသိုၵ်းၶႃႈၼႆႉ ပေႃႈမႄႈတိုၵ်ႉတမ်ႉပႆႇမေႃသၵ်ႉၽႃႈသၵ်ႉၶူဝ်းၵူၺ်းၵၼ်ၶႃႈယဝ်ႉၼေႃႈ ၶဝ်ႁဵတ်း ၵေႃႈၼႆၶႃႈ ပေႃႈမႄႈပဵၼ်ၼမ်ႉႁူၼမ်ႉတႃ တၢၼ်ႇလီလႆႈပဵၼ်တီႈၸႂ်ယႂ်ႇ တၢၼ်ႇလီလႆႈသွၼ်လိၵ်ႈသွၼ်လၢႆး တၢၼ်ႇလီလႆႈသွၼ်ပၢႆးပိင်ႇၺႃႇ သမ်ႉဢဝ်ၵႂႃႇပဵၼ်ၶိူင်ႈမိုဝ်းၶဝ်ၶႃႈၼေႃႈ။ ဢဝ်ၵႂႃႇႁဵတ်းသိုၵ်းဢႃႈ ႁဝ်းဝႃႈ ၽၢင်ဢဝ်ၵႂႃႇတိုၵ်းၽူႈၶဵၼ်ဢႃႈ ဢၼ်ၼႆႉဢဝ်မႃးတိုၵ်းၶိုၼ်း တႆးတေႃႇတႆးၶိုၼ်းၼႆၶႃႈၼေႃႈ။ ၵေႃႈဢၼ်ၼႆႉ ၵေႃႈဢမ်ႇႁၼ်လီတႄႉတႄႉၶႃႈ ၵေႃႈဢမ်ႇၸွမ်းပၵ်းပိူင်သိုၵ်းၶႃႈၼေႃႈ။ ဢဝ်ၵႂႃႇႁဵတ်းသိုၵ်း ၵူၺ်းၼႃႇ ဢမ်ႇမီးပၵ်းမီးပိူင် ဢသၢၵ်ႈတွင်ႈ ပေႃးပဵၼ်သၢၵ်ႈၵူၼ်း ပေႃးပဵၼ်ၼွၵ်ႈမိူင်းပိူၼ်ႈၶႃႈၼေႃႈ ပိူၼ်ႈတွင်ႈ 18 ၶိုၼ်ႈၼိူဝ် ပိူၼ်ႈၸင်ႇၵွႆႈဢဝ်ႁဵတ်းသိုၵ်းလႆႈ။ ပေႃးဢမ်ႇႁဵတ်းၼၼ်ၼႃႇ မၼ်းၵေႃႈၽိတ်းပၵ်းပိူင်ဢဝ်တႄႉ ဢဝ်ၵႂႃႇလဵၵ်ႉလဵၵ်ႉလွၵ်ႉလွၵ်ႉ တၢၼ်ႇလီလႆႈသွၼ်ပိင်ႇၺႃႇ တၢၼ်ႇလီလႆႈႁဵၼ်းလႆႈသွၼ် တၢၼ်ႇလီလႆႈယူႇႁူမ်ႈငဝ်းပေႃႈမႄႈ ဢၼ်ၼၼ်ႉဢဝ်ၵႂႃႇ ဢိူၵ်ႇၵူမ်ႇဢိူၵ်ႇလိၼ် ဢဝ်ၵႂႃႇၵိၼ်တၢၵ်ႇလႅတ်ႇတၢၵ်ႇၽူၼ်ၶႃႈၼေႃႈ ပႆႇပူၼ်ႉၶီႈပူၼ်ႉယဵဝ်ႈၶႃႈယဝ်ႉ ၵေႃႈပဵၼ်ၼၼ်ၵူၺ်း ၵေႃႈလဵၵ်ႉယူႇၶႃႈၼေႃႈ ၵေႃႈတိုၵ်ႉ 5-6 ၶူပ်ႇၵူၺ်းၶႃႈၼေႃႈ ဢမ်ႇႁူႉတေဢဝ်ၵႂႃႇႁႅင်းၶႃႈၼေႃႈ ၵေႃႈၼၼ်ႉၼႃႇၶႃႈ တၢင်းၽိတ်း မီးတီႈႁဝ်း ဢမ်ႇၸႂ်ႈမီးတီႈပိူၼ်ႈၶႃႈၼေႃႈ ႁဝ်းၼင်ႇၵၼ်ၼႃႇ မႃႇၼတေႃးသ ၽႅၼ်သုင်တေႃႇၵၼ် ယဝ်ႉၵေႃႈမႃးႁဵတ်းတီႈၵၼ် ၸိူင်ႉၼၼ်ၶႃႈၼေႃႈ ၵေႃႈဢမ်ႇႁၼ်လီတႄႉတႄႉၶႃႈၼေႃႈ ၵေႃႈ လၢႆၸိူဝ်ႉလၢႆမဵဝ်းၶႃႈၼေႃႈ ၵေႃႈၼႂ်းမိူင်းတႆးႁဝ်း ၵူႈၸၢဝ်းၶိူဝ်းပိူၼ်ႈၵေႃႈ ဢမ်ႇဢၼ်ၼႃႇလူဝ်ႇႁဝ်းယူႇယဝ်ႉ ႁဝ်းသမ်ႉႁဵတ်းႁႂ်ႈပိူၼ်ႈထၢင်ႇလဵၵ်ႉႁဝ်းထႅင်ႈၼႆၶႃႈၼေႃႈ ၵႂႃႇႁွင်ႉဢဝ်ပိူၼ်ႈလၢႆမူႇလၢႆၸုမ်း မႃးပေႉၵိၼ်ၶိုၼ်းၶိူဝ်းၸဝ်ႈၵဝ်ႇ ၵေႃႈဢမ်ႇႁိုင်ၶႃႈ ပႂ်ႉတူၺ်း ဝၢႆးၼႆႉမႃး ၶဝ်တိုၼ်းတေတႅၵ်ႇၵၼ်ၼႃႇ ဢမ်ႇယူႇလႆႈၶႃႈလူး။ မိူၼ်ၼင်ႇ TNLA ၼႆႉ ပိူၼ်ႈမီးယိူင်းဢၢၼ်းၶႃႈၼေႃႈ၊ PDF ပိူၼ်ႈၵေႃႈပၼ်ႇၶိုၼ်ႈမႃးၶႃႈ၊ ပိူၼ်ႈႁၢင်ႈႁႅၼ်းဝႆႉၶႃႈၼေႃႈ၊ ၶၢဝ်းတၢင်းႁိုင်ၶႃႈၼေႃႈ၊ ၶဝ်တင်ႈဝႆႉၶႃႈ။ ၼႂ်းမိူင်းတႆးၼႆႉ တီႈပွတ်းတီႈၶဝ်ယူႇၼႆႉ ၽၢႆႇၼိုင်ႈၶဝ်ၵေႃႈယူႇ ၵမ်မိုဝ်းႁဝ်းဝႆႉ၊ ၽၢႆႇၼိုင်ႈၵေႃႈၵမ်မိုဝ်းပီႈၼွင်ႉဝႃႉဝႆႉ၊ ၽၢႆႇၼိုင်ႈၵေႃႈၵမ်မိုဝ်းပီႈၼွင်ႉမၢၼ်ႈဝႆႉ၊ ၽၢႆႇသိုၵ်းမၢၼ်ႈၶဝ်ၵေႃႈဢဝ်၊ ၽၢႆႇၵူၼ်းမိူင်းၶဝ်ၵေႃႈဢဝ်ၶႃႈ။ ၶဝ်ၼႆႉဢဝ်ၵူႈၽၢႆႇၶႃႈၼႃႇ။ ၼင်ႇ TNLA ၼႆႉ လွၵ်းလၢႆးလဵၼ်ႈၶၢၼ်မိူင်းၶဝ် ၶဝ်လႅတ်းၶႃႈၼေႃႈ။ မိူၼ်ၼင်ႇ SSPP ၼႆႉ ၶဝ်ၵၢင်ဝႆႉသွင်လၢႆးၵူၺ်းၶႃႈ၊ ၶဝ်ၵၢင်ဝႆႉသွင်လၢႆးၵူၺ်း။ လႅၼ်ႈႁႃမၢၼ်ႈၼႆႉ လႅၼ်ႈႁႃဝႃႉၵူၺ်း။ တႃႇတေလႅၼ်ႈမႃးႁႃတႆးႁဝ်းၼင်ႇၵၼ်ၶိုၼ်းၼႆႉ ၶဝ်ဢမ်ႇတွၼ်းဝူၼ်ႉၶႃႈ၊ ဢမ်ႇတွၼ်းဝူၼ်ႉၼႆပေႃး တိုၼ်းဝူၼ်ႉၺႃးၵၼ်ယဝ်ႉ။ ၶဝ်ဢမ်ႇယုမ်ႇယမ်ၶႃႈ၊ ၶဝ်ဢမ်ႇယုမ်ႇယမ်ႁဝ်း။ ၵွပ်ႈၼၼ်ၼႃႇၶႃႈ သင်ၶဝ်ယုမ်ႇယမ်ႁဝ်း သင်ၶဝ်ယုပ်ႈၶၢႆႁဝ်းၼႆ မၼ်းႁူမ်ႈႁွမ်းၵၼ်လႆႈငၢႆႈငၢႆႈၵူၺ်း။ ပိူဝ်ႈဝႃႈဢဝ်ဝၢၼ်ႈမိူင်းပဵၼ်ယႂ်ႇ၊ ဢၼ်ၼႆႉၶဝ်ဢမ်ႇဢဝ်ဝၢၼ်ႈမိူင်းပဵၼ်ယႂ်ႇၶႃႈလႄႈ၊ ၶဝ်ဢမ်ႇယုမ်ႇၸႂ်ႁဝ်းၶႃႈလႄႈ။ မိူၼ်ၼင်ႇ RCSS ဢႃႉ ၵမ်ဝႆႉလၢႆၽၢႆႇၶႃႈၼေႃႈ။ RCSS ဢႃႉ ၼင်ႇၽၢႆႇၵူၼ်းမိူင်း RCSS ၵေႃႈယူႇဝႆႉ၊ ၽၢႆႇ NUG ၵေႃႈ ယူႇဝႆႉၶႃႈၼေႃႈ။ မိူၼ်ၼင်ႇ KNU ၵေႃႈ RCSS ယူႇဝႆႉ၊ မိူၼ်ၼင်ႇမိူင်းလႃး RCSS ၵေႃႈ ယူႇဝႆႉၶႃႈၼေႃႈ။ RCSS မိူၼ်ၼင်ႇမိူင်းလႃးၼႆႉၵေႃႈ လွၵ်းလၢႆးလဵၼ်ႈၵၢၼ်မိူင်းၶဝ်ၶႅၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ ယူႇၵူႈၽၢႆႇၶႃႈ၊ ၽၢႆႇဝႃႉၵေႃႈယူႇ၊ ၽၢႆႇၶႄႇၵေႃႈယူႇ၊ ၽၢႆႇမၢၼ်ႈၵေႃႈယူႇၶႃႈၼေႃႈ။ လႄႈၵေႃႈ ၽၢႆႇ RCSS ၶဝ်ၵေႃႈယူႇၶႃႈ။ မိူၼ်ၼင်ႇမိူင်းလႃးၼႆႉၶႃႈၼေႃႈ၊ မိူၼ်ၼင်ႇမိူင်းလႃးၼႆႉလီၶႃႈ၊ မိူၼ်ၼင်ႇမိူင်းလႃးၼႆႉ လွၵ်းလၢႆးလဵၼ်ႈၵၢၼ်မိူင်း ၵျွၵ်ႉလႆႈၵူႈၽၢႆႇ။ မိူၼ်တင်း TNLA ၵေႃႈမိူၼ်ၼၼ်ၶႃႈ၊ မိူၼ်တင်း ယၶႅင်ႇၵေႃႈမိူၼ်ၵၼ်ၼႃႇ၊ ထုၼ်းမျၢတ်ႈၼႆႉၶႃႈၼေႃႈ။ ယၶႅင်ႇၵေႃႈ ဢဝ်ၵူႈၽၢႆႇၶႃႈ၊ ၽၢႆႇၼွၵ်ႈမိူင်းမၼ်းၵေႃႈဢဝ်ၶႃႈၼေႃႈ၊ ၽၢႆႇၵလႃး မုသလိမ်ႇမၼ်းၵေႃႈဢဝ်ၶႃႈ။ ပေႃးဝႃႈ ယၶႅင်ႇၼႆႉ မၼ်းတေမီးၽူၵ်ႈရူဝ်ႇႁိၼ်းယႃး ၽူၵ်ႈဢီႈသင်ၸိူဝ်းၼၼ်ႉၶႃႈၼေႃႈ၊ မၼ်းၵေႃႈဢဝ်ၵူႈၽၢႆႇၶႃႈ။ ၽၢႆႇၶၢင်မၼ်းၵေႃႈဢဝ်ၶႃႈ၊ ၽၢႆႇဝႃႉမၼ်းၵေႃႈဢဝ်ၶႃႈၼေႃႈ၊ ၽၢႆႇမၢၼ်ႈမၼ်းၵေႃႈဢုပ်ႇၶႃႈ၊ ၽၢႆႇၶႄႇမၼ်းၵေႃႈဢုပ်ႇၶႃႈ။ ထုၼ်းမျၢတ်ႈၼႆႉ မၼ်းၵေႃႈလႅတ်းၶႃႈၼေႃႈ၊ ၽၢႆႇၼွၵ်ႈမိူင်းမၼ်းၵေႃႈဢဝ်ၶႃႈ၊ ဢမေႇရိၵႃႇမၼ်းၵေႃႈဢဝ်ၶႃႈၼေႃႈ။ ၼႆႉၶႃႈ လွၵ်းလၢႆးလဵၼ်ႈၵၢၼ်မိူင်း မၼ်းလူဝ်ႇၵျွၵ်ႉၵူႈလၢႆးၸိူင်ႉၼၼ်ၶႃႈ။ ဢၼ်ၼႆႉ မၼ်းလႅတ်းၶႃႈၼေႃႈ။ မိူၼ်ၼင်ႇ SSPP ၼႆႉ RCSS မၼ်းတိုၼ်းဢဝ်ၶႃႈ၊ မၼ်းတိုၼ်းဝႃႈ မၢႆ ၽူႈၶဵၼ်ပဵၼ်မၢႆၼိုင်ႈမၼ်းၵမ်းလဵဝ် RCSS ၼႆႉ။ ဢမ်ႇၸႂ်ႈမၢၼ်ႈၶႃႈၼေႃႈ၊ မၼ်းဝူၼ်ႉ RCSS ၼႆႉ ပဵၼ်ၽူႈၶဵၼ်မၢႆၼိုင်ႈၵမ်းလဵဝ်။ မၢၼ်ႈၼႆႉ မၼ်းတင်းဢုပ်ႇၵၼ်လႆႈ၊ တင်းၵိၼ်ၶဝ်ႈႁူမ်ႈမူႇၵၼ်လႆႈ၊ တင်းလေႃႇၵွၵ်းၵၼ်လႆႈ။ မိူၼ်ၼင်ႇ RCSS ၼႆႉ မိူဝ်ႈလဵဝ်ၼႆႉ မၼ်းတႅၵ်ႇႁႅင်းၼႃႇ။ ၶဝ် RCSS ၶႂ်ႈဢုပ်ႇ ၶဝ်တိုၼ်းယွမ်းဢုပ်ႇႁဵတ်းဢႃႈ။ ၵွပ်ႈၼၼ်ၼႃႇၶႃႈ ပိူၼ်ႈတၢင်ႇၸၢဝ်းၶိူဝ်းလႆႈ ပိူၼ်ႈၼိုင်ႈၶႅၼ်ႇၼႃႇ ၶႂ်ႈႁႂ်ႈႁဝ်းဢုပ်ႇၵၼ်လေႃႇ၊ ၽူႈႁဝ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ၊ ပိူၼ်ႈၼိုင်ႈၶႅၼ်ႇ ၶႂ်ႈႁႂ်ႈႁဝ်းဢုပ်ႇၵၼ်လေႃႇၼေႃႈ၊ ပိူၼ်ႈၼိုင်ႈၶႅၼ်ႇ ၶႂ်ႈႁႂ်ႈႁဝ်းၽဵဝ်ႈႁဝ်းမူၺ်ႉၵၼ်လေႃႇ။ ပိူၼ်ႈႁူႉဝႃႈႁဝ်းၶိူဝ်းယႂ်ႇ ၶိူဝ်းယႂ်ႇၸိူင်ႉႁိုဝ်ၶႃႈ။ ဢၼ်ၶိူဝ်းယူႇၼႂ်းမိူင်းတႆးၼႆႉ မၼ်းၵေႃႈႁိုဝ်ၶႃႈလေႃႇ။ ၶိူဝ်းဢၼ်တီႈတႆးယူႇၼွၵ်ႈမိူင်းၼႆႉၶႃႈၼေႃႈ၊ ယူႇမိူင်းၶႄႇ ယူႇမိူင်းၶႄႇၵေႃႈ မိူင်းမၢဝ်းလူင် မိူင်းသိပ်းသွင်ပၼ်းၼႃး မိူင်းဢီႈသင်ၸိူဝ်းၼႆႉ ၵေႃႈမိူင်းၶွၼ်ၸိူဝ်းၼႆႉ ယူႇၼႂ်းမိူင်းၶႄႇၶႃႈ။ ထၢမ်ဝႃႈ ၶဝ်ပဵၼ်ၸိူဝ်ႉၶိူဝ်းတႆးၶႃႈဢေႃႈ၊ ၶဝ်လၢတ်ႈၵႂၢမ်းတႆးၸိူင်ႉၼင်ႇႁဝ်းၶႃႈဢေႃႈ။ ထိုင်ၶဝ်တေယူႇၼႂ်းမိူင်းပိူၼ်ႈသေတႃႉၵေႃႈ ၶဝ်ၵေႃႈၸွႆႈၵေႃႈထႅမ် ၶဝ်ၵေႃႈၸွႆႈလွင်ႈငိုၼ်းလွင်ႈတွင်း ၸွႆႈမႃးၶႃႈဢေႃႈ။ ၶဝ်ယူႇၼႂ်းမိူင်းပိူၼ်ႈသေတႃႉၵေႃႈ ၶဝ်ၵေႃႈႁၵ်ႉၸိူဝ်ႉႁၵ်ႉၶိူဝ်းႁဝ်းယူႇၶႃႈၼႃႈ။ ၵွပ်ႈပိူဝ်ႈဢမ်ႇလိူဝ်လႆႈဢၼ်ၼႃႇပိူၼ်ႈ ႁႂ်ႈပိူၼ်ႈမႃးႁိမ်ၵႂႃႇၸိူင်ႉၼၼ်ၵူၺ်းၶႃႈၼေႃႈ။ ယဝ်ႉၵေႃႈ မိူၼ်ၼင်ႇ ၵွပ်ႈသင်လႄႈ တႆးၶိူဝ်းယႂ်ႇ မိူၼ်ၼင်ႇတႆးတီႈယူႇၼႂ်းမိူင်းထႆးၼႆႉၶႃႈ တင်းၼမ်တင်းလၢႆၶႃႈဢေႃႈ။ ၶႂ်ႈၶိုင်ႈၶိုင်ႈၵၼ်ၼႃႈၶႃႈ တၢင်းတီႈယူႇၼႂ်းမိူင်းတႆးၼႆႉၶႃႈၼေႃႈ။ ၼႂ်းမိူင်းထႆး ၼႂ်းမိူင်းၵလႃးၵေႃႈမီး၊ ၼႂ်းမိူင်းဝႅတ်ႉၼၢမ်းၵေႃႈမီး၊ တႆးလမ်ၼႆႉၶႃႈၼေႃႈ၊ မိူင်းဝႅတ်ႉၼၢမ်းၶႃႈၼေႃႈ။ ယဝ်ႉၵေႃႈ ၼႂ်းမိူင်းၵလႃးၵေႃႈ တႆးၶမ်းတီးၶဝ် တႆးဢႃႇသၢမ်ႇၶဝ် တႆးဢႃႇႁူမ်ႇၶဝ် ၸိူဝ်းၼႆႉၶႃႈၼေႃႈ၊ ယူႇမိူင်းဢိၼ်းတီးယႃးၼႆႉၶႃႈၼေႃႈ။ ယဝ်ႉၵေႃႈ မိူင်းလၢႆလၢႆမိူင်းၶႃႈ တီႈတႆးႁဝ်းၵေႃႈယူႇၼႆႉၶႃႈၼေႃႈ။ မိူင်းလၢဝ်းၵေႃႈ မီးတင်းၼမ်တင်းလၢႆၶႃႈ၊ မိူင်းလၢဝ်းဢႃႈ တႆးလမ်ၶဝ် ၸိူဝ်းၼႆႉၶႃႈၼေႃႈ။ ၵေႃႈၼႆႉၶႃႈ မိူၼ်ၼင်ႇၼႂ်းမိူင်းထႆးဢႃႈ ပွတ်းၽၢၵ်ႇၼိူဝ်ဢႃႈ ပေႃးပဵၼ်တႆးသေၶႃႈ။ ၵွပ်ႈၼၼ်လႄႈ ပိူၼ်ႈႁွင်ႉဝႃႈ တႆးၶိူဝ်းယႂ်ႇၼႆၶႃႈၼေႃႈ။ တႆးႁဝ်းၶႂ်ႈမီးၵူႈမိူင်းၶႃႈဢေႃႈ။ မိူၼ်ၼင်ႇၸၢဝ်းၶိူဝ်းဢၼ်တီႈဢမ်ႇမီးၶႃႈ၊ မိူၼ်ၼင်ႇပီႈၼွင်ႉမူၼ်းၶဝ်ၶႃႈၼေႃႈ၊ ဢမ်ႇၶႂ်ႈလၢတ်ႈၸိုဝ်ႈၶႃႈၼေႃႈ။ ပီႈၼွင်ႉမူၼ်းၼႆႉ တႆးႁဝ်းၵေႃႈတေႁူႉၶႃႈၼေႃႈ။ ပီႈၼွင်ႉမူၼ်းၶဝ် ၶဝ်ၵေႃႈမီးယူႇၵႃႈၼၼ်ႉၼႆၶႃႈ။ ၶဝ် ပိူၼ်ႈႁွင်ႉဝႃႈ ၶျုၼ်းၵုမ်ႇၼွႆႉၼႆၶႃႈၼေႃႈ၊ ၶဝ်ၵေႃႈမီးယူႇၵႃႈၼၼ်ႉၼႆ။ မိူၼ်ၼင်ႇပီႈၼွင်ႉလွႆၵေႃႈ ၶဝ်ၵေႃႈမီးယူႇၼၼ်ႉဝႆႉ။ ၶဝ်ၼွၵ်ႈဝၢၼ်ႈၼွၵ်ႈမိူင်း ၶိုဝ်းၵေႃႈယူႇတၢင်ႇဝၢၼ်ႈတၢင်ႇမိူင်း ပဵၼ်မူႇပဵၼ်ၽုင် ပဵၼ်ၸုမ်း ပဵၼ်ၸိုဝ်ႈၵိုၵ်းမိူင်းပိူၼ်ႈၸိူင်ႉၼၼ် ပႆႇမီးၶႃႈ။ ၵွပ်ႈၼၼ်ၼႃႇၶႃႈ ၵေႃႈတႆးႁဝ်းၼႆႉ ၶိူဝ်းယႂ်ႇၼႆၶႃႈၼေႃႈ။ သင်ဝႃႈႁဝ်းမီးဝၢၼ်ႈမိူင်းၵတ်းယဵၼ် သင်ဝႃႈႁဝ်းမီးဝၢၼ်ႈမိူင်း မိူၼ်ၼင်ႇမိူင်းထႆးၼႆၶႃႈၼေႃႈ၊ သင်တႆးႁဝ်းမႃးၸူးၵၼ်မူတ်းမူတ်းၶႃႈၼေႃႈ ယႂ်ႇလိူဝ်မိူင်းထႆးၵွၼ်ႇၶႃႈၼႃႈ။ ၶႃႈလၢတ်ႈသိုဝ်ႈသိုဝ်ႈ မီးပၢၵ်ႇပၢႆၵွၼ်ႇၶႃႈ ႁူဝ်လၢၼ်ႉမၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းလႆႈၽႄပဵၼ်ဝၢၼ်ႈပဵၼ်မိူင်း ပဵၼ် ၽႄၵႂႃႇမိူင်းပိူၼ်ႈ မိူင်းဢိတ်းမိူင်းဢွတ်းၶႃႈၼႃႇၼေႃႈ။ ၵွပ်ႈၼၼ်ၼႃႇၶႃႈ ႁဝ်းၵေႃႈပဵၼ်ၵိုၵ်းၽႅၼ်ႇလိၼ်ၵမ်းလိုၼ်းသုတ်းႁဝ်းၵေႃႈ တီႈယူႇမိူဝ်ႈလဵဝ်ၼႆႉၶႃႈၼေႃႈ။ ပေႃးႁဝ်းဢမ်ႇၸွႆႈၵၼ်ထိင်း ၸွႆႈၵၼ်ၵႅတ်ႇၶႄၵေႃႈ ၵမ်းလိုၼ်းမႃးၵေႃႈ တႃႇလုၵ်ႈတႃႇလၢၼ်ႁဝ်းၵေႃႈ ၵိုတ်းၸိုဝ်ႈမၼ်းလၢႆလၢႆၶႃႈ။ ထႆးယႂ်ႇၼႆႉ ႁိုင်မႃးၵေႃႈ ယဵၼ်းၵေႃႈႁၢႆၵႂႃႇၼႂ်းၵႄႈပိူၼ်ႈၵူၺ်းၶႃႈ။ ၵွပ်ႈၼၼ်ၶႃႈ ၶႂ်ႈႁႂ်ႈၸွႆႈၵၼ်ပၼ်ႁႅင်း ၸွႆႈၵၼ်ပုၵ်းၵၼ်တိုၼ်ႇၼႆၶႃႈၼေႃႈ၊ ပုၵ်းၵၼ်တိုၼ်ႇ ပုၵ်းၵၼ်တိုၼ်ႇၶႃႈၼေႃႈ။ မႅၼ်ႈၽွင်းဢႃႈ မိူဝ်ႈလဵဝ်ၼႆႉ မႅၼ်ႈၽွင်းႁဝ်း လူဝ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ လူဝ်ႇႁူမ်ႈႁႅင်းၵၼ်၊ လူဝ်ႇၸွႆႈလိူဝ်ၵၼ်ၼႆၶႃႈ။ ယႃႇပေတိုၵ်းၵၼ်ၵူၺ်းၵေႃႈပေႃးၶႃႈ၊ ပၼ်ႁႅင်းၽၢႆႇလႂ်ၵေႃႈလႆႈယူႇ၊ ယႃႇႁႂ်ႈၶဝ်တိုၵ်းၵၼ်ၼၼ်ႉၵူၺ်းၼေႃႈ။ ၼင်ႇႁိုဝ်ၶဝ်တေဢုပ်ႇဢူဝ်းၵၼ်လႆႈၼၼ်ႉၼႃႇ ႁဝ်းလူဝ်ႇပၼ်ႁႅင်းၸိူင်ႉၼၼ်ၵူၺ်းၶႃႈၼေႃႈ။ ဢမ်ႇၸႂ်ႈဝႃႈ သေဝႃႈၼႆၶႃႈၼေႃႈ ၵေႃႈႁၵ်ႉတင်းသွင်ၽၢႆႇၶႃႈ၊ ၼိူဝ်ႉလိူတ်ႈလဵဝ်ၵၼ်ၶႃႈ၊ ၵႂၢမ်းလၢတ်ႈၵေႃႈလဵဝ်ၵၼ်၊ ၸွမ်ပိဝ်ၵေႃႈဢၼ်လဵဝ်ၵၼ်ၼႃႇ။ တၢင်းယိူင်းဢၢၼ်းၵေႃႈ တႃႇၵႅတ်ႇၶႄဝၢၼ်ႈမိူင်းႁဝ်းမိူၼ်ၵၼ်ၼႃႇ။ ဢီႈသင်ႁဝ်းဢုပ်ႇၵၼ်လႆႈၼေႃႈ။ ပိူဝ်ႈႁဝ်းႁၵ်ႉ ပိူဝ်ႈႁဝ်းဢဝ်ဝၢၼ်ႈမိူင်းပဵၼ်တီႈတင်ႈဢႃႈ မၼ်းႁဵတ်းႁိုဝ်ၵေႃႈ ႁဝ်းတိုၼ်းဢုပ်ႇၵၼ်လႆႈၼႆၶႃႈၼေႃႈ။ ၵေႃႈၶႃႈႁဝ်းယုမ်ႇယမ်ၸိူင်ႉၼၼ်ၶႃႈဢေႃႈ။ ပေႃးဝႃႈႁဝ်းဢဝ်ဝၢၼ်ႈမိူင်းပဵၼ်ယႂ်ႇ ဢဝ်ၸိူဝ်ႉၶိူဝ်းပဵၼ်ယႂ်ႇၶႃႈၼေႃႈ။ ၵူႈၸၢဝ်းၶိူဝ်းၼႂ်းမိူင်းတႆးဢႃႈ ႁဝ်းယႃႇၸႅၵ်ႇၽႄ ႁဝ်းႁၵ်ႉမိူၼ်ၵၼ် ႁဝ်းလုမ်းလႃးမိူၼ်ၵၼ် ႁဝ်းတူၺ်းထိုင်မိူၼ်ၵၼ် မၼ်းတိုၼ်းတေလီၶႃႈ။ ယုမ်ႇယမ်ၸိူင်ႉၼၼ်ၶႃႈၼေႃႈ။ ၵေႃႈၽၢၵ်ႇထိုင်ပီႈပီႈၼွင်ႉၼွင်ႉ ၵူႈၸၢဝ်းၶိူဝ်းၶႃႈၼေႃႈ တီႈယူႇၼႂ်းမိူင်းတႆးၶႃႈၼေႃႈ။ ႁဝ်းယူႇၸွမ်းၵၼ်မႃး ၵတ်းၵတ်းယဵၼ်ယဵၼ် တီႈမိူဝ်ႈပၢၼ်ပူႇပၢၼ်မွၼ်ႇ ပၢၼ်ၸဝ်ႈၾႃႉႁဝ်းၶႃႈၼေႃႈ။ ႁဝ်းဢမ်ႇတွၼ်ႉၽိတ်းတွၼ်ႉမေႃးၵၼ် တင်ႈတႄႇမၢၼ်ႈၶိုၼ်ႈမႃးမိူင်းတႆးႁဝ်းၼႆႉ ႁဵတ်းႁႂ်ႈႁဝ်းလႆႈၽိတ်းလႆႈမေႃးၵၼ် လႆႈတႅၵ်ႇလႆႈယႅၵ်ႈၵၼ်မႃး ပဵၼ်ဝၢၼ်ႈပဵၼ်ဝဵင်း ပဵၼ်ၸိုဝ်ႈဝၢၼ်ႈၸိုဝ်ႈဝဵင်း မႃးၸႅၵ်ႇၽႄဝႃႈ ၶိူဝ်းၼၼ်ႉၶိူဝ်းၼႆႉ ယူႇတၢင်းၼၼ်ႉ ၽႅၼ်ႇလိၼ်ၼႆႉ ပဵၼ်ဢၼ်ၸုမ်းၼၼ်ႉၸုမ်းၼႆႉ ၼႆ မႃးတႅၵ်ႇမႃးၽႄမႃး ယႃႉမႃးထိူဝ်မႃး ႁဵတ်းႁႂ်ႈႁဝ်းၽိတ်းၵၼ်ၼၼ်ႉၶႃႈၼႃႇ။ ၵွပ်ႈမၢၼ်ႈတင်းသဵင်ႈတင်းမူတ်းၶႃႈ တီႈႁဵတ်းႁႂ်ႈႁဝ်းၽိတ်းၵၼ် ႁဝ်းတႅၵ်ႇၵၼ်ယူႇၵူႈဝၼ်းၼႆႉၶႃႈၼေႃႈ။ ၼင်ႇႁိုဝ်ႁဝ်းတေၽႄၵၼ်ပဵၼ်ၸုမ်းလဵၵ်ႉၸုမ်းၼွႆႉ ၼင်ႇႁိုဝ်ႁဝ်းတေဢဝ်ၵၼ်တၢႆ ၼင်ႇႁိုဝ်ႁဝ်းတေႁိမ်ၵၼ်ၵိၼ် ႁိမ်ၵၼ်ယူႇၼႃႇၶႃႈၼႃႇ။ ဢၼ်ၼႆႉၶႃႈ ပဵၼ်ၶဝ်လၢႆလၢႆၶႃႈၼေႃႈ။ ၵွပ်ႈၶဝ်ၼႆႉၶႃႈ ႁဵတ်းႁႂ်ႈဝၢၼ်ႈမိူင်းႁဝ်းသုၵ်ႉသၵ်ႉယူႇ ႁဵတ်းႁႂ်ႈဝၢၼ်ႈမိူင်းႁဝ်းတႅၵ်ႇယၢႆႈယူႇၵူႈဝၼ်းၼႆႉၶႃႈၼေႃႈ။ ႁဵတ်းႁႂ်ႈပဵၼ်ၽိုၼ်းပဵၼ်ၾႆးၼႆႉၶႃႈၼေႃႈ။ ၵေႃႈမိူၼ်ၼင်ႇပီႈၼွင်ႉယၢင်းႁဝ်းၶႃႈ ဝၼ်းမိူဝ်ႈလဵဝ်ၼႆႉၶႃႈၼေႃႈ ၼႆႉၶႃႈ ၵႂႃႇၽႄၵၼ်ႁဵတ်းၸုမ်းၼၼ်ႉၸုမ်းၼႆႉ ဢၢၼ်ႇၸၢင်ႈႁၼ်ၽွၼ်းပရယူတ်ႇသုၼ်ႇတူဝ်ၵေႃႈ ၵႂႃႇတူၵ်းပဵၼ်ၶိူင်ႈမိုဝ်းႁေ မႃးႁႅမ်ၶိုၼ်းၶိူဝ်းၸဝ်ႈၵဝ်ႇ။ ၵွပ်ႈၼၼ်ၶႃႈ ၶဝ်ႁဵတ်းႁႂ်ႈႁဝ်းၽိတ်းမေႃးၵၼ်ၼႃႇ ႁဵတ်းႁႂ်ႈတႅၵ်ႇၵၼ်ၵူႈတီႈဢႃႉ။ မိူၼ်ၼင်ႇၵူဝ်းၵၢင်ႉၵေႃႈ မီးသွင်ၸုမ်းၶႃႈ ၶဝ်ႁဵတ်းႁႂ်ႈတႃႇၽၢႆႇယူႇၽၢႆႇၶဝ် ၶဝ်ပၼ်ႁႅင်း တႃႇၽၢႆႇႁႂ်ႈပဵၼ်ယူႇၽၢႆႇပေႃႈမႄႈၵူၼ်းမိူင်းႁႂ်ႈၼႆၶႃႈ။ မိူၼ်ၼင်ႇတႆးႁဝ်းၵေႃႈမိူၼ်ၵၼ်ၶႃႈ တႃႇၽၢႆႇယူႇၽၢႆႇပေႃႈမႄႈၵူၼ်းမိူင်း တႃႇၽၢႆႇႁႂ်ႈယူႇၽၢႆႇၶဝ် ၼၼ်ႉၼႃႇၶႃႈ။ ၶဝ်ႁဵတ်းႁႂ်ႈႁဝ်းတႅၵ်ႇၵၼ်ၼႃႇ ၶိူဝ်းလဵဝ်ၵၼ်ၼႃႇ ႁႅမ်ၵၼ်ၶိုၼ်းၼႃႇ။ မိူဝ်ႈလဵဝ်ႁၼ်တႅၵ်ႇလႅင်းၼႆၼႃႇ မိူၼ်ၼင်ႇတႆးႁဝ်းၼႆႉ ၶိူဝ်းလဵဝ်ၵၼ်ၼႃႇ ႁႅမ်ၵၼ်ၶိုၼ်းၼၼ်ႉလႄႈ ပိူၼ်ႈႁဵတ်းႁႂ်ႈႁဝ်းၼႆႉ ဢဝ်ၽွၼ်းပရယူတ်ႇပၼ် ဢဝ်ဢႃႇၼႃႇဢမ်းၼၢတ်ႈပၼ် ဢဝ်ငိုၼ်းဢဝ်ၶမ်းပၼ် ပႆမၢၵ်ႈမီး ၵူႈၸိူဝ်ႉၵူႈမဵဝ်း ၶႂ်ႈႁဵတ်းသင်ၵေႃႈပၼ်ႁဵတ်းတဵမ်တီႈ။ ၼင်ႇႁိုဝ်တဵမ်ၵူၼ်းႁဝ်းၼႆႉ မၼ်းမိူၼ်ႁိုဝ်ၶႃႈလႃႇ ပိူင်လႆႈမၢၵ်ႈမီးလီပဵၼ်ၼႃႇ ပိူင်လႆႈၵိၼ်ဝၢၼ်ၼွၼ်းၵုၼ်ႇၼႃႇ ပိူင်လႆႈမီးမေးၼွႆႉမေးၼၢင်း ပိူင်လႆႈမီးလူတ်ႉမီးၵႃး ပိူင်လႆႈမီးၵူႈၸိူဝ်ႉၵူႈမဵဝ်း မၼ်းၶႂ်ႈၶဝ်ႈထိူၼ်ႇၵႂႃႇၼွၼ်းၵတ်း ၵႂႃႇၶၢမ်ႇယုင်း ၵႂႃႇၶၢမ်ႇယုင်းၶၢမ်ႇႁိၼ်ႉ ၸီႈၼႂ်းထိူၼ်ႇၼႂ်းလဝ်ႈ မၼ်းၶႂ်ႈၶၢမ်ႇၶႃႈလႃႈ။ မၼ်းလႆႈယူႇႁိူၼ်းတႅၵ်ႈႁိူၼ်းဢုတ်ႇ မီးလူတ်ႉမီးၵႃးၶႃႈလူး။ မၼ်းပႆမၢၵ်ႈမီးမၼ်းတဵမ်ထူၼ်ႈၶႃႈလႃႈ။ မၼ်းၶႂ်ႈတုၵ်ႉၶၶႃႈ။ ၸၢတ်ႈမၼ်းပၼ်လုၵ်ႈပၼ်လၢင်းမၼ်း လုၵ်ႈမေးမၼ်း မၼ်းၶႂ်ႈၽၢတ်ႇၶႂ်ႈယၢၼ်ၼေႃႈၶႃႈ။ ၵွပ်ႈၼၼ်ၼႃႇၶႃႈ ပိူဝ်ႈလႆႈၵိၼ်ဝၢၼ်ၼွၼ်းဢုၼ်ႇၼေႃႈ မၼ်းၸႂ်ႁၵ်ႉၸိူဝ်ႉၸၢတ်ႈမၼ်းဢေႇလူင်ၶႃႈၼေႃႈ။ ဢဝ်ပႆမၢၵ်ႈမီးပဵၼ်ယႂ်ႇ တူၺ်းၶဝ် မိူၼ်ၼင်ႇပွတ်းႁွင်ႇၼႆႉၶႃႈၼေႃႈ ၵိုတ်းတိုၵ်းမႃးတႄႇမိူဝ်ႈပၢၼ်လႂ်ၶႃႈ ၵိုတ်းတိုၵ်းမႃးၶဝ်တင်း 50 60 ပီ မိူၼ်ၼင်ႇပီႈၼွင်ႉဝႃႉ ၵိုတ်းတိုၵ်းလႆႈၵႃႈႁိုဝ်ၵူၺ်း ၶဝ်တင်း 30 ပီၵူၺ်း ပိူၼ်ႈၶိုၼ်ႈယႂ်ႇတၢၼ်ႇႁိုဝ်ၼၼ်ႉ မိူၼ်ၼင်ႇပီႈၼွင်ႉမိူင်းလႃး ဢေႇၵေႃႈဢေႇလိူဝ်ၶဝ်ၵွၼ်ႇ သိုၵ်းဢႃႉ လႄႈၵေႃႈ ၵိုတ်းတိုၵ်းမႃးၵေႃႈ ဢမ်ႇႁိုင် ၼၼ်ႉၼႃႇ ပိူၼ်ႈ 30 ပီ မိူင်းပိူၼ်ႈၼႃႇ မိူၼ်မိူင်းထႆးမႃးလႄႈလႄႈ မိူင်းလႃးၶႃႈၼေႃႈ။ ၵွပ်ႈၼၼ်ၶႃႈ ႁဝ်းမီးတီႈယုပ်ႈယွမ်းၵၼ်လႄႈ ႁဝ်းဢမ်ႇႁဵတ်းၵၢၼ်လႆႈၸိူင်ႉႁိုဝ် တေႃႇထိုင်ဝၼ်းမိူဝ်ႈလဵဝ် ႁဝ်းၵေႃႈတိုၵ်ႉပဵၼ်ၵူၼ်းၸွမ်းလင်ပိူၼ်ႈယူႇ။ ၵွပ်ႈၼၼ်ၶႃႈ ၵူၼ်းႁဵတ်းၵၢၼ်သိုၵ်းဢႃႉ သၢၵ်ႈယႂ်ႇလၢႆလၢႆဝႃႈ ၵူၼ်းလူင်လၢႆလၢႆဝႃႈ မၼ်းလူဝ်ႇပိၼ်ႇ မၼ်းလူဝ်ႇလႅၵ်ႈလၢႆႈ မၢင်ၸိူဝ်းမၢင်မဵဝ်းၶႃႈၼေႃႈ။ ႁဝ်းႁူမ်ႈၵၼ်လႆႈ ၽိဝ်တင်းသွင်ၵေႃႉလႄႈ ပိူဝ်ႈၶႂ်ႈလီဢႃႉ မၼ်းၵွပ်ႈတီႈႁၼ်ၽိတ်းၵၼ်ယူႇၼႆႉ ၶဝ်ဝႃႈၵူၼ်းဢွၼ်ႇၶႃႈၼေႃႈ ၶဝ်ဝႃႈၵူၼ်းလူင်လၢႆလၢႆ ပေႃးမိူဝ်ႈမၼ်းႁၼ်လီၵၼ်ၸိူင်ႉႁိုဝ်ၵေႃႈ ဢဝ်ၵူၼ်းလူင်ဢႃႉ ပဵၼ်တီႈပိုၵ်ႉသႃပေႃး ပဵၼ်တီႈတိူင်ႇပၢင်ႇပေႃး ပိူင်ယၢပ်ႇၼၼ်ႉတၢၼ်ႇၼၼ်ႉၵေႃႈၼေႃႈ ဢဝ်ၵူၼ်းဢွၼ်ႇမႃးဢုပ်ႇၵၼ်လႄႈ ဢဝ်ႁဝ်းမႃးတိူင်ႇပၢင်ႇၵၼ်လႄႈ ဢုပ်ႇဢူဝ်းၵၼ်လႄႈ ၼင်ႇႁိုဝ်တေၵႂႃႇလႆႈ။ ၵၢၼ်မိူင်းႁဝ်းၼႆႉ တီႈတႄႉ မၼ်းလူဝ်ႇႁဵတ်းၶႃႈၼေႃႈ မၼ်းလူဝ်ႇဢုပ်ႇၵၼ်ၼႃႇ ဝႃႈပၢၼ်သိုပ်ႇပၢၼ်ဢႃႉ ဢမ်ႇဝႃႈပၢၼ်ပေႃႈပၢၼ်မႄႈႁဝ်း မုင်ႈမွင်းႁႂ်ႈမိူင်းႁဝ်းၵတ်းယဵၼ်ဢႃႉ ၵွၼ်းၶေႃ ႁႂ်ႈၵတ်းယဵၼ် ႁႂ်ႈပေႃႈမႄႈလုၵ်ႈလၢင်းလႆႈယူႇၸွမ်းၵၼ် ပေႃႈထဝ်ႈမႄႈထဝ်ႈလႆႈယူႇၸွမ်းၵၼ် တၢႆၵႂႃႇပၢၼ်သိုပ်ႇပၢၼ်ၼႃႇ ဢမ်ႇလႆႈႁၼ်ၶႃႈ ၶႂ်ႈႁၼ်ၶႃႈဢေႃႈ။ ၸူဝ်ႈပၢၼ်ႁဝ်းၼႆႉ ၸွင်ႇတေတၼ်းလႆႈႁၼ်ၶႃႈ ႁူႉၼႃႇ ၵေႃႈၶႂ်ႈႁၼ်ၶႃႈဢေႃႈ ၶႂ်ႈႁၼ်တႆးႁဝ်းၽွမ်ႉၵၼ် မိူင်းၵွၼ်းၶေႃဢၼ်ၼၼ်ႉဝႆႉႁႂ်ႈၵွၼ်ႇ မၼ်းၵႆၼႃႇၶႃႈၼေႃႈ ၶႂ်ႈႁႂ်ႈတႆးႁဝ်းၽွမ်ႉၵၼ်ၵူၺ်း ၼၼ်ႉၼႃႇၶႃႈ ပၼ်လုၵ်ႈပၼ်လၢင်းႁဝ်း တေဢမ်ႇလႆႈတုၵ်ႉၶမိူၼ်ႁဝ်းၶႃႈၼေႃႈ။ မႃးယူႇဝၢၼ်ႈပိူၼ်ႈမိူင်းပိူၼ်ႈၵေႃႈ ဢမ်ႇယူႇသႃႇၵိၼ်သႃႇၵေႃႈ တုၵ်ႉၶၶႃႈ။ ဢမ်ႇမီးသိတ်ႉ ဢမ်ႇမီးသဵင် ဢမ်ႇမီး ၶႂ်ႈႁဵတ်းၵၢၼ်သင်ၵေႃႈ ဢမ်ႇလႆႈႁဵတ်းတဵမ်တီႈတဵမ်ထူၼ်ႈ ၸိူင်ႉၼင်ႇပိူၼ်ႈ ႁဵတ်းၵိၼ်ၸၢင်ႈလႆႈဝၢၼ်ႈၼင်ႇပိူၼ်ႈၵူၺ်း။ ပိူၼ်ႈၸႂ်ႉသၢႆႉၵႂႃႇသၢႆႉ ပိူၼ်ႈၸႂ်ႉၶႂႃၵႂႃႇၶႂႃ ၸိူင်ႉၼင်ႇၵူၺ်းၶႃႈ။ ဢမ်ႇၸႂ်ႈဝႃႈ မႃးယူႇဝၢၼ်ႈပိူၼ်ႈမိူင်းပိူၼ်ႈၼႃႇ ယူႇၵဵဝ်ႇၵိၼ်သႃႇၼႃႇ မၢၵ်ႈမီးလီပဵၼ်ၼႃႇ ဢမ်ႇၶႂ်ႈမိူဝ်းၶိုၼ်းဝၢၼ်ႈႁဝ်းမိူင်းႁဝ်း ဢမ်ႇၸႂ်ႈၶႂ်ႈမိူဝ်းၶႃႈ ၵူႈၵေႃႉၵေႃႈၶႂ်ႈမိူဝ်းၶႃႈ တီႈၽင်ႁူဝ်ႉၽင်ႁဵၵ်ႇႁဝ်းၶႃႈလူး ဝၢၼ်ႈမိူင်းပေႃႈမႄႈႁဝ်း ပေႃႈထဝ်ႈမႄႈထဝ်ႈႁဝ်းၶႃႈလူး ၵေႃႈၶႂ်ႈမိူဝ်းၶၼ် ၶႂ်ႈမိူဝ်းယူႇၶႃႈဢေႃႈ။ တီႈယူႇတီႈၵိၼ်ႁဝ်း မိူဝ်ႈႁဝ်းလဵၵ်ႉ မိူဝ်ႈႁဝ်းလႅင် ၸပ်းႁူၸပ်းတႃၶႃႈ ၶႂ်ႈမိူဝ်းၶႃႈ။ ၵွပ်ႈၼၼ်ၶႃႈ ပေႃးဝၢၼ်ႈမိူင်းၵတ်းယဵၼ်မႃး ၽႂ်ၵေႃႈၶႂ်ႈမိူဝ်းၶႃႈ ၶႂ်ႈမိူဝ်းၸွႆႈၶႃႈ။ ၵွပ်ႈပိူဝ်ႈဝႃႈယူႇယဝ်ႉ ဢမ်ႇၸၢင်ႈလၢတ်ႈၵႂၢမ်းသင် ဢမ်ႇၸၢင်ႈႁဵတ်းသင် ဢမ်ႇၸၢင်ႈၵႃႉၶၢႆသင် ၵွပ်ႈပိူဝ်ႈဝႃႈၵူၼ်းမီးဢႃႇၼႃႇဢမ်းၼၢတ်ႈ ပေႃးမီးတၢင်းႁူႉတၢင်းႁၼ် ၶဝ်တေႁဵမ်တၢႆပႅတ်ႈတႄႉတႄႉ ဢမ်ႇဝႆႉၶႃႈၼေႃႈ။ ၵွပ်ႈၼၼ်ၶႃႈ မုင်ႈမွင်းၶႃႈၼေႃႈ ၶႂ်ႈၵူၼ်းလူင်ႁဝ်း ၸဵဝ်းဢုပ်ႇဢူဝ်းၵၼ်ၼႆၶႃႈၼေႃႈ ၵူႈၸၢဝ်းၶိူဝ်းၶႃႈ။ ဢၼ်ယူႇမိူင်းတႆး ပိူၼ်ႈပႂ်ႉတႆးႁဝ်းၶႃႈၼေႃႈ ပိူၼ်ႈပႂ်ႉတႆးႁဝ်းၽွမ်ႉၵၼ်ၼႆႉ ပိူၼ်ႈပႂ်ႉတႆးႁဝ်းဢွၼ်ႁူဝ်ၼႆႉဝႃႈ ၵွပ်ႈပိူဝ်ႈဝႃႈပိူၼ်ႈႁူႉ ပိူၼ်ႈႁၼ်ယူႇဝႃႈ တႆးႁဝ်းၶိူဝ်းယႂ်ႇၵူၺ်းၼႃႇ။ ၵူၺ်းၼႃႇ ၸႂ်ႁၵ်ႉၸိူဝ်ႉၸၢတ်ႈဢႃႈ တႆးႁဝ်းၼႆႉ မၼ်းတိုၵ်ႉဢေႇထႅင်ႈၼႃႇၼႆၶႃႈၼေႃႈ။ ၵူၼ်းႁၵ်ႉတႄႉၼမ်ၶႃႈ ၵူၼ်းႁဵတ်းဢေႇၼႆၶႃႈၼေႃႈ။ ၵေႃႈဢမ်ႇၸႂ်ႈဝႃႈ သႄႉတႆးဝႃႈတႆးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႂ်ႈပူၵ်းတႆးတိုၼ်ႇၼႃႇၶႃႈ။ ပေႃးဝႃႈတႆးၵေႃႈ ပႃးတင်းတူဝ်ၶႃႈၵေႃႈၶႃႈၼေႃႈ၊ ၶႃႈၵေႃႈပဵၼ်တႆးၼႆၶႃႈၼေႃႈ။ ၵွပ်ႈၼၼ်ၶႃႈ ၶႂ်ႈမႃးပူၵ်းတိုၼ်ႇပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ၵေႃႈ ဢၼ်ယူႇၼႂ်းဝၢၼ်ႈၼႂ်းမိူင်းႁဝ်း ဢၼ်ယူႇတီႈလႂ်သေဢမ်ႇဝႃႈၶႃႈၼေႃႈ၊ ၵေႃႈတႆးႁဝ်းၼႆၶႃႈၼေႃႈ၊ ယူႇတၢင်းၵမ်ႇၽႃႇၼႆႉ ၵူႈတီႈၵူႈတၢင်းၼႆၶႃႈၼေႃႈ။ ၶႃႈႁဝ်းတေဢမ်ႇၸႂ်ႈၵူၼ်းႁူႉယႂ်ႇႁၼ်ၼမ်ၶႃႈ၊ ၵူၼ်းလဵပ်ႈႁဵၼ်းၵၢၼ်မိူင်း တူၺ်းၸွမ်းငဝ်းလၢႆးဢိတ်းဢွတ်းၼႆၶႃႈၼေႃႈ၊ ၵေႃႈမႃးတေႃႇတႆႇၶႆႈၼႄၵၼ်ၸိူင်ႉၼၼ်ၵူၺ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉထႆးၵေႃႈ ပဵၼ်ႁူမ်ႈငဝ်းပၼ်ႁဝ်းတႄႉတႄႉၶႃႈၼေႃႈ။ သင်ဝႃႈမီးပီႈၼွင်ႉထႆးၼႆ ဢမ်ႇႁူႉဝႃႈတႆးႁဝ်းၼႆႉ တေၵႂႃႇယူႇၵႂႃႇၵိၼ်တီႈလႂ်ၶႃႈၼေႃႈ။ ၵေႃႈတီႈယူႇတီႈၵိၼ်တႆးႁဝ်းၵေႃႈ ၵႅပ်ႈမႃးတိၵ်းတိၵ်းၼႆၶႃႈၼေႃႈ။ ၵေႃႈၼၼ်ႉၼႃႇၶႃႈ။ မိူၼ်ၼင်ႇပီႈၼွင်ႉ KNU ၼႆၶႃႈၼေႃႈ၊ ၵေႃႈဢၼ်ၶဝ်ႈမႃးယူႇၸွမ်းလႅၼ်လိၼ်ၸိူဝ်းၼႆႉ ပီႈၼွင်ႉထႆးၶဝ်ၵေႃႈ မီးၼမ်ႉၸႂ်တင်းၼမ်တင်းလၢႆ ၵႂႃႇၸွႆႈၵႂႃႇထႅမ်ၶႃႈၼေႃႈ။ ပီႈၼွင်ႉတႆးႁဝ်းၵေႃႈ ၵႂႃႇၸွႆႈၵႂႃႇထႅမ်။ မိူၼ်ၼင်ႇႁဝ်းယူႇၵႃႈၼႆႉၵေႃႈ ႁဝ်းၵေႃႈၸွႆႈၵေႃႈထႅမ်ၶႃႈၼေႃႈ။ ၵေႃႈၼၼ်ႉၶႃႈ မိူဝ်ႈပိူၼ်ႈၺႃးၽေးပၢင်တိုၵ်းပၢင်သိုၵ်းမႃး ၵေႃႈၼမ်ႉၸႂ်ပီႈၼွင်ႉထႆးၶႃႈၼေႃႈ ဢဝ်ယိုၼ်ႈဢဝ်ပၼ် ၶွင်ၵိၼ်ၶွင်ယမ်ႉ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၸွမ်းလႅၼ်လိၼ်ႁဝ်း ႁၼ်ႁဝ်းၽၵ်းၽူမ်ႇၸႂ်ၶႃႈၼေႃႈ။ ၵေႃႈႁၼ်ယဝ်ႉၵေႃႈ လီၸႂ်ၶႃႈၼေႃႈ။ ႁၼ်ယဝ်ႉၵေႃႈ လီၸႂ်တႄႉတႄႉၶႃႈ။ ၵေႃႈၼႆၶႃႈၼေႃႈ ပီႈၼွင်ႉထႆးၼႆၶႃႈၼေႃႈ၊ ၵေႃႈၼႆၶႃႈ ၼမ်ႉၸႂ်ပီႈၼွင်ႉထႆးၼႆၶႃႈၼေႃႈ၊ ၵေႃႈၸွႆႈလိူဝ်ၵူၼ်းပၢႆႈၽေးၼႆၶႃႈၼေႃႈ။ ၵေႃႈၼႆၶႃႈ ၼမ်ႉၸႂ်ပီႈၼွင်ႉထႆးၶႃႈၼေႃႈ၊ ပၼ်ႁဝ်းၵိၼ်ႁဝ်းယူႇ လႄႈၵေႃႈ ဢမ်ႇၵႃး ၸွႆႈလိူဝ်ပႃးၵူၼ်းပၢႆႈၽေးႁဝ်း ပဵၼ်ပၢင်တိုၵ်းပၢင်သိုၵ်းၼႆၶႃႈၼေႃႈ။ ဢေႃႈ ၼႆႉယုၵ်ႉယွင်ႈၼမ်ႉၸႂ်ပီႈၼွင်ႉထႆးတႄႉတႄႉၶႃႈၼေႃႈ။ ၵေႃႈၼႆၶႃႈ ႁၼ်ယဝ်ႉၵေႃႈ ဢိုၵ်းၼိုၵ်းၸႂ်ၼႆၶႃႈၼေႃႈ။ ၵေႃႈဝၢၼ်ႈမိူင်းႁဝ်း ပိူၼ်ႈၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်းႁဝ်းၶႃႈၼေႃႈ၊ ပိူၼ်ႈၶႂ်ႈလႆႈၵူၼ်းႁဝ်းၼႆၶႃႈၼေႃႈ။ ၵေႃႈၼႆၶႃႈ ပိူၼ်ႈလႆႈတိုၵ်းလႆႈယိုဝ်းႁဝ်းယူႇ ၵူႈမိူဝ်ႈၵူႈဝၼ်းၼႆၶႃႈၼေႃႈ။ ဢမ်ႇဝႃႈၸၢဝ်းၶိူဝ်းလႂ်သေဢမ်ႇဝႃႈၶႃႈၼေႃႈ တီႈယူႇၼႂ်းမိူင်းႁူမ်ႈတုမ်ႁဝ်း တေထူပ်းၺႃးမိူၼ်ၵၼ်မူတ်းၶႃႈၼေႃႈ။ ၵွပ်ႈၼၼ်ၶႃႈ ႁဝ်းလူဝ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆၶႃႈၼေႃႈ၊ လူဝ်ႇၸွႆႈထႅမ်ၵၼ်ၼႆၶႃႈၼေႃႈ။ ၵေႃႈပိူဝ်ႈဢဝ်တူဝ်လွတ်ႈ တၢင်းၽႂ်တၢင်းမၼ်းၵေႃႈ ႁဝ်းလွတ်ႈၵေႃႈ ၸိူဝ်ႉၶိူဝ်းႁဝ်းဢမ်ႇလွတ်ႈၼႆၶႃႈၼေႃႈ။ ၵေႃႈၵႂႃႇၵႃႈလႂ်ၵေႃႈယဝ်ႉ ၵႂၢမ်းႁဝ်းၵေႃႈ တီႈႁဝ်းၵေႃႈ ႁဝ်းလူဝ်ႇလႆႈၸွႆႈၵၼ်ထိင်းသိမ်းၼႆၶႃႈၼေႃႈ။ ၵေႃႈၸိူင်ႉၼင်ႇၵူၺ်းၵေႃႈ မိူၼ်တင်းႁၵ်ႉၸိူဝ်ႉႁၵ်ႉၶိူဝ်းယဝ်ႉၶႃႈၼေႃႈ။ ၵေႃႈၽၢၵ်ႇထိုင်တႆးၵေႃႉတႆးသဵဝ်ႈၶဝ်ၶႃႈၼေႃႈ၊ ၸွႆႈၵၼ်လၢတ်ႈဢုပ်ႇမေႃၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ၼႆၶႃႈၼေႃႈ။ ၵူႈဝၼ်းၼႃႇ မိူၼ်တင်းႁဝ်းႁဵတ်းၵၢၼ်ၶႃႈ၊ ပေႃးႁဝ်းႁဵတ်းၵူႈဝၼ်းၵူႈဝၼ်းၼႃႇ ႁဝ်းၵေႃႈဢမ်ႇဢိုပ်းၶႃႈၼေႃႈ။ မိူၼ်ၼင်ႇႁၵ်ႉၵၢၼ်ႁၵ်ႉၸိူဝ်ႉၸၢတ်ႈၵေႃႈ မိူၼ်ၵၼ်ၶႃႈ။ ႁဝ်းၵေႃႈႁဵတ်းၵူႈဝၼ်း လၢတ်ႈၵူႈဝၼ်းၶႃႈၼေႃႈ။ မေႃၸိူင်ႉႁိုဝ်ၵေႃႈ ပၼ်ႁႅင်းၵၼ်ၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ။ ၽၢၵ်ႇတႆးၵေႃႉတႆးသဵဝ်ႈႁဝ်းၶဝ် တိတ်းတၢမ်းဝႆႉပၼ်ပႃးၼႆၶႃႈၼေႃႈ။ ၵေႃႈတေၶတ်းၸႂ်မႃးလၢတ်ႈပၼ်လႄႈလႄႈၼႆၶႃႈၼေႃႈ။ ၵေႃႈသင်ဝႃႈမီးတီႈၽိတ်းတီႈပိူင်ႈၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ၵေႃႈမႃးပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈၼေႃႈ။ ၽၢၵ်ႇတႆးၵေႃႉတႆးသဵဝ်ႈႁဝ်းၶဝ် ၵူတ်းတိတ်းတၢမ်းဝႆႉပၼ်ပႃးၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၶႃႈၼေႃႈ။ တၢင်ႇဝၼ်းမႃး တေမႃးဢုပ်ႇဢူဝ်းတေႃႇတႆႇၶႆႈၼႄထႅင်ႈၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၶႃႈၼေႃႈ။ ၵေႃႈမႂ်ႇသုင်တင်းသဵင်ႈၶႃႈ၊ မႂ်ႇသုင်ၶႃႈ။